ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ လွင်ႈမၢႆၾူၼ်းၶႃႈၼေႃႈ ဢၼ်ၼႆႉပဵၼ်မိူၼ်ၸိူင်ႉဝႃႈ ဢဝ်မႃးမွၵ်ႇၼႄၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၵေႃႉလႂ်ၶႂ်ႈၸႂ်ႉၵေႃႈယဝ်ႉ ဢမ်ႇၸႂ်ႉၵေႃႈယဝ်ႉ ဢမ်ႇပဵၼ်သင်ၶႃႈၼေႃႈ။ ၵေႃႉလႂ်မီးယူႇယဝ်ႉလႄႈ ဢမ်ႇၸႂ်ႈဝႃႈ ၵႂႃႇဝၢင်းၵေႃႉၼၼ်ႉ ပေႃးဝႃႈမၼ်းလီယူႇလႄႈ ၵႂႃႇယုၵ်ႉယွင်ႈၵေႃႉၼၼ်ႉၵေႃႈ ဢမ်ႇၸႂ်ႈမိူၼ်ၵၼ်ၼေႃႈ ၼွင်ႉၼေႃႈ။ ႁႂ်ႈၼွင်ႉၶဝ်ထွမ်ႇႁူဝ်ဝႆႉ ႁူဝ်ဝႆႉၼႆၶႃႈ။ မၢင်ၵေႃႉၵေႃႈ ဢၼ်ယုမ်ႇတႄႉတႄႉၵေႃႈမီးၼႆၶႃႈၼေႃႈ။ မၢႆလဵၵ်ႈတီႈဢၼ်ပဵၼ် 23 ၼႃႇၼွင်ႉၼႃႇ မၢႆလဵၵ်ႈ 23 တီႈပဵၼ်ထၢတ်ႈၾႆးၼႆၶႃႈၼေႃႈ။ ထၢတ်ႈၾႆးၼႆႉ ထၢမ်ဝႃႈလီႁႃႉ ဢမ်ႇလီႁႃႉၼႆ ႁႂ်ႈၼွင်ႉၼွင်ႉၶဝ်ထွမ်ႇၸၢမ်းတူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းတေၸႂ်ႉၼႆၵေႃႈ တေလႆႈႁဵတ်းၸိူင်ႉႁိုဝ်ၼႆ ႁႂ်ႈၼွင်ႉၶဝ်ထွမ်ႇတေႃႇပေႃးသုတ်းၼႆၶႃႈၼေႃႈ။ ပေႃးဝႃႈမၢႆၾူၼ်းၶွင်ၼွင်ႉၼွင်ႉၶဝ် ၵေႃႉလႂ်လႆႈမီး 23 32 ၼေႃႈ 32 ၵေႃႈယဝ်ႉ 23 ၵေႃႈယဝ်ႉၼႃႇၼွင်ႉၼႃႇ။ ဢေႃႈၶႃႈ ၸၢမ်းထွမ်ႇတူၺ်းၼႃႇၼွင်ႉၼႃႇ။ ပဵၼ်တူဝ်လဵၵ်ႈ မၢႆလဵၵ်ႈဢၼ်ၼႆႉၼႃႇ ပဵၼ်ထၢတ်ႈၾႆးၼႆၶႃႈၼေႃႈ။ ၵူၼ်းတီႈမီး 23 ၼႆႉ 32 ၼႆႉ ပဵၼ်ၵူၼ်းတီႈမီးမွၵ်ႇၼႃႈမွၵ်ႇတႃတီႈပိူၼ်ႈ ႁဝ်းဝႃႈၼႆၼေႃႈ။ မီးမွၵ်ႇၼႃႈမွၵ်ႇတႃတီႈပိူၼ်ႈ။ ပေႃးပဵၼ်ၽူႈယိင်းၵေႃႈ ၵူၼ်းၸၢႆးၶဝ်ႁႃၼမ်၊ ပေႃးပဵၼ်ၽူႈၸၢႆးၵေႃႈ ၽူႈယိင်းၶဝ်ႁႃၼမ်ၼႆၶႃႈၼေႃႈ။ ဢၼ်တူဝ်ၼႆႉၶႃႈ ပေႃးဝႃႈမၢႆလဵၵ်ႈတူဝ်ၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းတီႈမီး 23 32 ၼႆႉၶႃႈၼေႃႈ ပဵၼ်ၵူၼ်းမိူၼ်ၸိူင်ႉဝႃႈ ပဵၼ်ၵူၼ်းလၢႆၸႂ် ႁၵ်ႉ ပေႃးဝႃႈမီးၵေႃႉႁၵ်ႉၼႆၵေႃႈ လိူၵ်ႈဝႆႉလၢႆလၢႆၵေႃႉ ယႃႇတေပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈမီးၵေႃႉႁၵ်ႉၼႆၵေႃႈ မိူၼ်ၸိူင်ႉဝႃႈမီးၵေႃႉႁၵ်ႉဝႆႉလၢႆလၢႆၵေႃႉၼႆ ၶႂ်ႈဝႃႈၸိူင်ႉၼၼ်ၼႆၶႃႈၼေႃႈ။ ၼွင်ႉၼွင်ႉၶဝ်ၵေႃႈလႆႈမီး မၢဝ်ႇၵေႃႈလႆႈမီး 23 32 သၢဝ်ၵေႃႈလႆႈမီး 23 32 သတိလီလီၶႃႈၼေႃႈ။ ၶဝ်မီးၵေႃႉႁၵ်ႉဝႆႉလၢႆလၢႆၵေႃႉၼႆ ၶဝ်လၢတ်ႈမႃးၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၢႆထိုင်ဝႃႈ ဢမ်ႇၸႂ်ႈဝႃႈ ဝႃႈႁင်းၵေႃႉလႂ်ၼႃႇၼွင်ႉၼႃႇ။ ဢၼ်ၼႆႉပိူၼ်ႈတၵ်ႉပႆႇတၢင်ႇပိူဝ်းထူဝ်းလႄႈ ၶဝ်ဝႃႈၸိူင်ႉၼၼ်ၵူၺ်းၼေႃႈ။ မၢင်ၵေႃႉၵေႃႈတေမီးၵွၼ်ႇၶႃႈၼေႃႈ၊ မၢင်ၵေႃႉၵေႃႈတေမီးၼႆၶႃႈၼေႃႈ။ ပေႃးဝႃႈ မေးၽႂ်လႂ်မီး သၢဝ်ၽႂ်လႂ်မီးၼႆၵေႃႈ ႁႂ်ႈသတိဝႆႉၼၼ်ႉၶႃႈၼေႃႈ။ ၵူၼ်းတီႈမီး 23 လႄႈ 32 ၼႆႉ မိူၼ်ၸိူင်ႉလၢတ်ႈဝႃႈ ၶဝ်မီးမွၵ်ႇၼႃႈမွၵ်ႇတႃ၊ ၽႂ်လႂ်တူၺ်းၶဝ်ၵေႃႈၸိူၵ်ႈ ၽႂ်တူၺ်းၶဝ်ၵေႃႈႁၵ်ႉ မိူၼ်ၶဝ်ပဵၼ်ၵူၼ်းႁၢင်ႈလီဝႆႉၼၼ်ႉၶႃႈၼေႃႈ။ ၶွပ်ႈၼၼ်ႉ ၵူၼ်းတီႈပဵၼ်ၽူဝ်ပဵၼ်မေးၵၼ်ၼႆၵေႃႈ ပေႃးဝႃႈမီးၼႆၵေႃႈ ႁႂ်ႈလႆႈသတိဝႆႉ ၼင်ႇႁိုဝ်တေဢမ်ႇလႆႈ မီးသွပ်းမီးၵႂၢမ်းတေႃႇၵၼ် ၼင်ႇႁိုဝ်တေဢမ်ႇလႆႈၽိတ်းၵၼ်ၼႆၼၼ်ႉၶႃႈၼေႃႈ။ မၢႆၾူၼ်းဢၼ်ၼႆႉၶႃႈၼေႃႈ ပေႃးဝႃႈၽႂ်လႂ်မီးၼႆၵေႃႈ ႁႂ်ႈလႆႈသတိလွင်ႈၼႆႉၼႆၶႃႈၼေႃႈ။ ပိူဝ်းထူဝ်းၼႆႉၶႃႈၼေႃႈ ပေႃးဝႃႈဢဝ်ၸႂ်ႉလွင်ႈၽၢႆႇလွင်ႈၵႃႉၵႃႉၶၢႆၶၢႆၼႆၼႆႉ လီယူႇၶႃႈၼေႃႈ။ ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈဢဝ်မႃးၸႂ်ႉလွင်ႈ ဝႆႉထူဝ်းႁႃၽူဝ်ႁႃမေး ဝႆႉထူဝ်းႁႃမၢဝ်ႇႁႃသၢဝ်ၼႆၼႆႉ တေဢမ်ႇပေႃးၶႅမ်ႉၼႆၶႃႈၼေႃႈ။ ပေႃးပဵၼ်လွင်ႈၽၢႆႇၵႃႉၵႃႉၶၢႆၶၢႆၼႆႉ တေၶႅမ်ႉယူႇၼႆ ပိူဝ်းထူဝ်းၼႆႉၼႆၶႃႈၼေႃႈ။ 32 ၵေႃႈယဝ်ႉၶႃႈ 23 ၵေႃႈယဝ်ႉၼႃႇၼွင်ႉၼႃႇ။ ပေႃးပဵၼ်လွင်ႈၶွင်ၼႃႈတီႈၵၢၼ်ငၢၼ်းၼေႃႈ ၵူၼ်းၵေႃႉၼႆႉ တေႁတ်းမေႃႁတ်းလၢတ်ႈႁတ်းၸႃ မၼ်းႁဵတ်းၵေႃႈၶႅမ်ႉလႅပ်ႈၼႆဝႃႈ တေဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈပဵၼ်မၢႆၾူၼ်းဢၼ်ၼႆႉ မိူၼ်ၸိူင်ႉဝႃႈ ပေႃးဝႃႈသိုဝ်ႉၶွင်ထူဝ်းမႃးဝႆႉၼႆၼႃႇ ၼႆၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ပိူဝ်းၵႃႉၵႃႉၶၢႆၶၢႆဝႆႉဢုပ်ႇၵပ်းၵူၼ်းတီႈသိုဝ်ႉၶွင်ႁဝ်းဢေႃႈ ၸိူင်ႉၼႆၵူၺ်းၶႃႈၼေႃႈ။ ပေႃးပဵၼ်ၸိူင်ႉၼႆၵေႃႈလီၼႆၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်ၵႃႉၵႃႉၶၢႆၶၢႆ။ ပေႃးဝႃႈဢဝ်မႃးပဵၼ် မိူၼ်ၸိူင်ႉပဵၼ်သုၼ်ႇတူဝ်ႁဝ်း ဝႆႉထူဝ်းႁႃၽူဝ်ႁႃမေးႁဝ်း ဝႆႉထူဝ်းႁႃၽူဝ် ဝႆႉထူဝ်းႁႃမေးႁဝ်းၼႆ လွင်ႈၸိူင်ႉၼႆတႄႉၵေႃႈ ဢမ်ႇပေႃးၶႅမ်ႉၼႆၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်တင်းသဵင်ႈၶႃႈ ဢၼ်ၼႆႉၶႃႈၼေႃႈ ၽႂ်လႂ်မီးၵေႃႈ ဢမ်ႇၸႂ်ႈဝႃႈၵႂႃႇဝၢင်းၵေႃႉၼၼ်ႉၼႆၶႃႈၼေႃႈ။ မၢႆထိုင်ဝႃႈ ပေႃးဝႃႈမၼ်းပဵၼ်ၵေႃႈ ႁဝ်းလႆႈသတိဝႆႉၼႆၶႃႈၼေႃႈ။ ၽႂ်လႂ်မီး 23 32 ပဵၼ်ၵူၼ်းႁၢင်ႈလီ သတိဝႆႉၼင်ႇႁိုဝ် ၽူဝ်မေးတေဢမ်ႇၽိတ်းၵၼ်။ ဢေႃႈၶႃႈ ၶေႃႈလႂ်မႃးႁၼ်ၵေႃႈ ႁႂ်ႈယူႇလီမီးငိုၼ်း ႁႂ်ႈလွတ်ႈၽေးလွတ်ႈလၢၼ် မိူၼ်ၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။